ၽူႈယိင်းသွင်ၵေႃႉၼၼ်ႉ တၢင်းႁၢင်ႈလီၶဝ် ဢမ်ႇပေႃးပိူင်ႈသင်ၵၼ်၊ ပႅၵ်ႇပိူင်ႈၵၼ်ဢၼ်ဝႃႈ ၵေႃႉၼိုင်ႈသုင်ဢိတ်းဢိတ်းသေ လမ်ဢိတ်းၼိုင်ႈ၊ ၵေႃႉၼိုင်ႈသမ်ႉ တႅမ်ႇဢိတ်းၼိုင်ႈလႄႈ ၶၢဝ်ၶၢဝ်ဝႆႉယူႇ။ သင်ၸိူင်ႉဝႃႈ လိူၵ်ႈဢဝ်ၵေႃႉၼိုင်ႈလႄႈၼႆၵေႃႈ ၸၢႆးယုမ်ႉတေလိူၵ်ႈယၢပ်ႇဝႆႉယူႇ။ လိူၵ်ႈယၢပ်ႇ ယွၼ်ႉပိူဝ်ႈဢမ်ႇၵျိူၵ်ႈတႄႉ ဢမ်ႇၸႂ်ႈလူင်။ လိူၵ်ႈယၢပ်ႇလွင်ႈဝႃႈ ၵေႃႉလႂ်ၵေႃႈလီႁၵ်ႉယူႇၼႆၼၼ်ႉယဝ်ႉ။ ၼႂ်းၸႂ်ၸၢႆးယုမ်ႉတႄႉ လွမ်လၵ်ႉဝူၼ်ႉဝႃႈ ၽူႈယိင်းသွင်ၵေႃႉၼၼ်ႉ လႆႈႁၵ်ႉၵေႃႉလႂ်ၵေႃႈ ဢမ်ႇၽိတ်းၸႂ်ၼႆယူႇယဝ်ႉ။ တူၺ်းလွင်ႈႁဵတ်းသၢင်ႈၽူႈယိင်းသွင်ၵေႃႉၼၼ်ႉၵေႃႈ ပႅၵ်ႇပိူင်ႈဝႆႉၼင်ႇၵဝ်ႇ၊ မိူၼ်ၼင်ႇဝႃႈ ဢၢပ်ႈသူၼ်ၸႂ်ၼိူဝ်ၸၢႆးယုမ်ႉဝႆႉၵေႃႈ လူဝ်ႇလူဝ်ႇယဝ်ႉ။ ၵူၺ်းၵႃႈ လၢမ်းဢမ်ႇလႆႈ၊ လၢမ်းႁူဝ်ၸႂ်ၸိူဝ်းၶဝ်ၼၼ်ႉ ယၢပ်ႇၼႃႇ။ မၢင်ၽဝ်ႇ ၶႄႉၶႂ်ႈယွၵ်ႇၸႂ်ၵၼ်လဵၼ်ႈႁိုဝ် ဢမ်ႇႁူႉလႆႈ။ ၸၢႆးယုမ်ႉတႄႉ ႁူႉၸႂ်တူဝ်ၵဝ်ႇလီယူႇ လွင်ႈဝႃႈႁၵ်ႉမႅၼ်ႈၶဝ်သွင်ၵေႃႉၼၼ်ႉ မီးႁႅင်းႁၵ်ႉမွၵ်ႈႁူဝ်ပၢၵ်ႇ 60 မွၵ်ႈၼႆႉယဝ်ႉ။ ဝၢႆးသေလႆႈႁၼ်သွင်ပွၵ်ႈယဝ်ႉတႄႉ ၸၢႆးယုမ်ႉ လၵ်ႉလွမ်မွင်းဝၼ်းတိတ်ႉ ဢၼ်တေထိုင်မႃးထႅင်ႈၼၼ်ႉယူႇတိၵ်းတိၵ်းယဝ်ႉ။ ၼႂ်းၵၢင်ၸႂ်မၼ်းၵေႃႈ လၵ်ႉလွမ်ယွၼ်းသူးဝႃႈ ႁႂ်ႈလႆႈႁၼ်ထႅင်ႈသေၵမ်းၼႆယူႇ။ ဝၼ်းတိတ်ႉဝၼ်းၼိုင်ႈ ထိုင်မႃးထႅင်ႈၵေႃႈ ၸၢႆးယုမ်ႉၵႂႃႇၼင်ႈပႂ်ႉဝႆႉထႅင်ႈသေ ဝၼ်းၼႆႉတႄႉ ဢမ်ႇလႆႈႁၼ်ၶဝ်သွင်ၵေႃႉမႃး။ ၼင်ႈပႂ်ႉဝႆႉတေႃႇၵၢင်ဝၼ်းပေႃးၶမ်ႈၵေႃႈ ဢမ်ႇႁၼ်။ ဝၼ်းၼၼ်ႉတႄႉ ပဵၼ်ဝၼ်းဢၼ်ၸၢႆးယုမ်ႉ လၵ်ႉလွမ်မွင်းလႄႈ လၵ်ႉမွင်ၸႂ်ၵေႃႉလဵဝ်ၼၼ်ႉယဝ်ႉ။ မွၵ်ႈ 7 မူင်းမႃးတႄႉ ပီႈယိင်းမၼ်း သိုဝ်ႉၶဝ်ႈသွႆးၶူဝ်ႈလႄႈ တၢင်းၵိၼ်ၵမ်ႈၽွင်ႈသေ မႃးတီႈမၼ်းၸၢႆးယူႇ။ လႆႈႁၼ်ၸၢႆးယုမ်ႉ ဢမ်ႇမူၼ်ႈဢမ်ႇသိူဝ်းလႄႈ ပီႈယိင်းမၼ်း ၸႂ်ဢမ်ႇလီလႆႈသေ ၼွင်ႉၸၢႆး ပဵၼ်သင်လႃႇ ၼႃႈတႃငဝ်ငဝ်ဝႆႉ ဢမ်ႇလႆႈလိၵ်ႈလႄႈ ငဝ်ႁႃႉ ယႃႇလၢတ်ႈၼႃႈ ဝႃႈငဝ်ၸွမ်းသၢဝ်ၼႆတႄႉ။ ဢမ်ႇၸႂ်ႈသေဢၼ်ၶႃႈ ပီႈယိင်း။ ဢၼ်ပီႈယိင်းလၢတ်ႈမႃးၼၼ်ႉ ပေႃးၼၼ် ပဵၼ်သင်လႄႈ ငဝ်ငဝ်ဝႆႉလႃႇ လၢတ်ႈပီႈယိင်းမႃးလူး။ ဢေႃႈၶႃႈ ဢၼ်ငဝ်ၼႆႉတႄႉၵေႃႈ ပဵၼ်ဝႃႈၸႂ်ထိုင်ႁိူၼ်းလႄႈငဝ်ဢေႃႈ။ ဢမ်ႇလူဝ်ႇငဝ်ယဝ်ႉ ဝၼ်းၼိုင်ႈတေလႆႈမိူဝ်းယူႇဢိူဝ်ႈ။ ၼႄႈ ၶဝ်ႈသွႆးၶူဝ်ႈၼႆႉသမ်ႉ တၢင်းၵိၼ် မႃးၵိၼ်လႄႈ။ ဢေႃႈၶႃႈ ပီႈယိင်းၵူၼ်းလီ မႅၼ်ႈၽွင်းယၢမ်းတွင်ႉမႆႈယူႇယဝ်ႉ တေဢမ်ႇငဝ်ယဝ်ႉသေ လွင်ႈငဝ်ၼၼ်ႉ ၼွင်ႉတေၵိၼ်ၵပ်းၶဝ်ႈသွႆးၼႆႉပႅတ်ႈယဝ်ႉ။ ယႃႇၵႂၢမ်းၼမ်သင် မႃးၵိၼ်ၵေႃႈၵိၼ်တိၵ်းတိၵ်းလႃႈ။ ပီႈယိင်းတင်းလိတ်ႈၸွၵ်းၶဝ်ႈသွႆးပၼ်သေ တင်းလၢတ်ႈမႃးၵႂၢမ်းၶေႃႈၼၼ်ႉယူႇ။ ၸၢႆးယုမ်ႉၵေႃႈ ႁဵတ်းမိူၼ်ၼင်ႇလုၵ်ႈဢွၼ်ႇၵေႃႈလူဝ်ႇလူဝ်ႇသေ မႃးၼင်ႈၵိၼ်ၶဝ်ႈသွႆး ဢၼ်ပီႈယိင်းလိတ်ႈပၼ်ၼၼ်ႉယူႇ။ ပီႈယိင်းၵေႃႉၼၼ်ႉၵေႃႈ ယုမ်ႉႁၢၼ်ႉၸႂ် ပႃးတင်းဝၢႆႇႁူဝ်သေ တူၺ်းၸၢႆးယုမ်ႉဝႆႉယူႇ။ ပီႈယိင်းဢၼ်ဝႃႈၼႆႉ ပေႃးမၼ်းမႃးၼႂ်းႁွင်ႈၼွၼ်းၸၢႆးယုမ်ႉၼႆ မၼ်းၵႆႉၵႆႉပွင်ႉတႃႇသေႇယဝ်ႉ။ ၵႂၢမ်းပွင်ႉမၼ်းၼၼ်ႉတႄႉ ၸၢႆးယုမ်ႉဢမ်ႇၽိတ်းၸႂ်သေဢိတ်းၼင်ႇၵဝ်ႇ။ ဢိူဝ်ႈ ၼွင်ႉၼႆႉ ဝူၺ်ႇၼႃႇလူင်၊ တင်းဝၼ်းတင်းၶိုၼ်း ၽႃႈၵေႃႈဢမ်ႇတူပ်း၊ တူၺ်းလူး ပပ်ႉလိၵ်ႈၵေႃႈ မိူဝ်လူင်ၵႂႃႇမူတ်း။ ဢၼ်ၼႆႉပဵၼ်ၽိူၼ်ပပ်ႉလိၵ်ႈ၊ ဢၼ်ၼႆႉပဵၼ်ၽိူၼ်တီႈၵိၼ်ၶဝ်ႈ၊ ဢၼ်ၼႆႉပဵၼ်ပုင်းၵူၺ်ႇယိူဝ်ႇ။ ပေႃးဢမ်ႇလီလူဝ်ႇပႅတ်ႈသႂ်ႇၼႂ်းၼႆႉ ယဝ်ႉၵေႃႈ လူဝ်ႇဢဝ်ယူးပတ်း ၼိုင်ႈဝၼ်းသွင်ပွၵ်ႈဢိူဝ်ႈ။ ၵႆႉလႆႈႁၼ်မၼ်းၼၢင်းလၢတ်ႈၵႂၢမ်းၸိူဝ်းၼႆႉသေ ပွင်ႉပွင်ႉမေႃးမေႃးလႄႈ တင်းပွင်ႉတင်းပတ်းၽဵဝ်ႈပၼ်ယူႇတႃႇသေႇၼၼ်ႉယဝ်ႉဝႃႈ။ မၢင်ဝၼ်းတႄႉ ပီႈယိင်းၵႆႉလၢတ်ႈဝႃႈ ၶူဝ်းဢၼ်လူဝ်ႇသၵ်ႉလွႆးမီးယူႇႁႃႉ၊ ပီႈယိင်းတေသၵ်ႉလွႆးပၼ် ယူႇၼွင်ႉဢမ်ႇတၼ်းဢိူဝ်ႈ။ လႆႈယူႇၶႃႈ ပီႈယိင်းႁၢင်ႈလီဢိူၺ်း၊ ၼွင်ႉၸၢႆးသၵ်ႉလွႆးႁင်းၵူၺ်းလႆႈယူႇ။ ဝႃႈတႄႉဢိူဝ်ႈၼႆႉ မိူဝ်ႈၼႆႉပဵၼ်ဝၼ်းလိုဝ်ႈၵၼ် ပီႈယိင်းဢမ်ႇၵႂႃႇၵၼ်၊ ဢဝ်မႃးလႄႈ ပီႈယိင်းတေသၵ်ႉလွႆးပၼ်ဢၼ်ၼႆႉႁႃႉ။ လၢတ်ႈတႄႉဝႃႈ တေသၵ်ႉႁင်းၵူၺ်းၼႆယူႇၼႆဝႃႈ။ တူၺ်းလူး သိူဝ်ႈၽိုၼ်ၼႆႉၵေႃႈမဵၼ်ၶၢႆး၊ ဢၼ်ၼႆႉၵေႃႈမဵၼ်သူမ်ႈ၊ သိူဝ်ႈၶူဝ်းၽိုၼ်ဢၼ်ႁွမ်ႁွမ်မၼ်း ပေႃးဢမ်ႇမီးလူးၼႄႈ။ ပီႈယိင်းၵႆႉၵႆႉလၢတ်ႈၸိူင်ႉၼႆယဝ်ႉ ၵဵပ်းဢဝ်ၵႂႃႇသၵ်ႉလွႆးပၼ်ယဝ်ႉ မႃးယၢင်ဝႆႉပၼ်သေ ပွၵ်ႈမိူဝ်းၵႂႃႇၸိူင်ႉၼၼ်ဢိူဝ်ႈ။ ၸၢႆးယုမ်ႉၵႆႉၵႆႉထတ်းသၢင်တူၺ်းၸွမ်းလၢႆးႁဵတ်းသၢင်ပီႈယိင်းလႄႈ လွၵ်းလၢႆးပၢႆးဝူၼ်ႉမၼ်းၵမ်ႈၽွင်ႈယူႇ၊ တူၺ်းၸိူင်ႉႁိုဝ်ၵေႃႈ ပႆႇပွင်ႇၸႂ်လႆႈလီလီ။ ယွၼ်ႉၼႂ်းပုမ် ဢမ်ႇမီးမေႃပေႇတၢင်ႇၵလႃးပုင်ႇၼႃးလႄႈ လၢမ်းၸွမ်းပၢႆးဝူၼ်ႉပီႈယိင်းဢမ်ႇၶိုတ်းလႆႈ။ ဢၼ်ဢွၵ်ႇမႃးလႆႈၼႂ်းၸႂ်သေ လွမ်လၢတ်ႈယူႇႁင်းၵူၺ်းတႄႉၵေႃႈ ပဵၼ်ၵႂၢမ်းၶေႃႈၼိုင်ႈ ဢၼ်ဝႃႈ ၶွပ်ႈၸႂ်ယႂ်ႇၼမ်တႄႉယဝ်ႉ ပီႈယိင်း။ ၸွမ်းၼင်ႇၵၢင်ၸႂ်ပီႈယိင်းဝူၼ်ႉလႄႈ ပီႈယိင်းၶႂ်ႈပဵၼ်ၼၼ်ႉ ပေႃးၸၢႆးယုမ်ႉႁဵတ်းပဵၼ်လႆႈၼႆ ပေႃးၸၢႆးယုမ်ႉႁဵတ်းပဵၼ်လႆႈ ၸၢႆးယုမ်ႉတေႁဵတ်းပၼ်ဢေႃႈ။ တေႃႇထိုင်မိူဝ်ႈလဵဝ်တႄႉ ပီႈယိင်းပႆႇတုၵ်းယွၼ်းသင်တီႈႁဝ်းလူး။ ၸိူင်ႉႁိုဝ်ၵေႃႈ ၶွပ်ႈၸႂ်တႄႉယဝ်ႉ ပီႈယိင်းဢိူၺ်း၊ ၶွပ်ႈၸႂ်တႄႉတႄႉယဝ်ႉၶႃႈ။ ဝၼ်းတိတ်ႉဢၼ်ဝႃႈၼၼ်ႉ ပူၼ်ႉၵႂႃႇၼမ်ၼႃႇယဝ်ႉ။ ႁူဝ်ၸႂ်ၸၢႆးယုမ်ႉၵေႃႈ လႅၵ်ႈလၢႆႈၵႂႃႇၸွမ်းဝၼ်းၼၼ်ႉ ၼမ်တႄႉတႄႉၵေႃႈဝႃႈယဝ်ႉ။ တေမိူၼ်ၼင်ႇၵၢင်ၸႂ်ၸၢႆးယုမ်ႉ လွမ်မွင်းယူႇတႄႉႁိုဝ် ဢမ်ႇႁူႉယဝ်ႉ။ ယူႇတီႈဝၼ်းတိတ်ႉၸိူဝ်းၼၼ်ႉသေ ၸၢႆးယုမ်ႉလႆႈမိူဝ်ႈသဝ်သွင်ၵေႃႉၼၼ်ႉၵႂႃႇယဝ်ႉဢေႃႈ။ သဝ်သွင်ၵေႃႉၼၼ်ႉၵေႃႈ ႁူႉၵႂႃႇယဝ်ႉ လွင်ႈဝႃႈၸၢႆးယုမ်ႉပဵၼ်မၢဝ်ႇတႆးဢွၼ်ႇၵေႃႉၼိုင်ႈ။ ပေႃးဝၼ်းတိတ်ႉထိုင်မႃးတႄႉ ၸၢႆးယုမ်ႉဢမ်ႇတၢပ်ႈလူဝ်ႇၵႂႃႇတီႈငဝ်ႈတူၼ်ႈမႆႉၼၼ်ႉသေ ပႂ်ႉမွင်းႁၼ်ယူႇယဝ်ႉ။ ပေႃးၶဝ်သွင်ၵေႃႉဢမ်ႇႁၼ်ၸၢႆးယုမ်ႉတီႈၼၼ်ႈၵေႃႈ ၶဝ်ႁတ်းမႃးလႄႇထိုင်တီႈႁွင်ႈယဝ်ႉၵွၼ်ႇဢေႃႈ။ ပွၵ်ႈၼိုင်ႈတႄႉ သဝ်သွင်ၵေႃႉၼၼ်ႉ မႃးလႄႇတီႈၸၢႆးယုမ်ႉ လိူၵ်ႈလိူၵ်ႈလႄႇလႄႇ ပီႈယိင်းသမ်ႉမႃးႁၼ်သႂ်ႇလီလီၼၼ်ႉယဝ်ႉဝႃႈ။ ပွၵ်ႈၼၼ်ႉ ပီႈယိင်းဢမ်ႇၶဝ်ႈမႃးၼႂ်းႁွင်ႈၸၢႆးယုမ်ႉ၊ မၼ်းဝႆႉႁူဝ်ၵႂႃႇလႄႇတၢင်ႇတီႈပႅတ်ႈၵူၺ်း။ တူၺ်းၸွမ်းငဝ်းလၢႆးၼႃႈတႃပီႈယိင်းတႄႉ ဢမ်ႇပၢင်ႇၸႂ်မိူၼ်ၵူႈပွၵ်ႈ၊ ပႅၵ်ႇပိူင်ႈဝႆႉမဵဝ်းၼိုင်ႈ။ ၼႃႈတႃပီႈယိင်းမိူၼ်ၼႆ ၸၢႆးယုမ်ႉဢမ်ႇတွၼ်ႉယၢမ်ႈႁၼ်မႃးမိူဝ်ႈဢွၼ်တၢင်း။ ဝၢႆးသေၼၼ်ႉယဝ်ႉတႄႉ ၸၢႆးယုမ်ႉဢမ်ႇလႆႈႁၼ်ပီႈယိင်း မွၵ်ႈ 3-4 ဝၼ်းၼႆႉယူႇ။ မိူဝ်ႈဢွၼ်တၢင်းတႄႉ ႁိုင်သုတ်း 2 ဝၼ်းၵူၺ်း ပီႈယိင်းတိုၼ်းမႃးတႃႇသေႇယဝ်ႉၼႃႇ။ 4-5 ဝၼ်းယဝ်ႉသေ မိူဝ်ႈထိုင် 5 ဝၼ်းၼၼ်ႉ ပီႈယိင်းမႃးလႄႇၶိုၼ်းယူႇၼင်ႇၵဝ်ႇ။ ၵူၺ်းၵႃႈ ၼႃႈတႃပီႈယိင်းဢမ်ႇပေႃးယုမ်ႉၵႃႈႁိုဝ်၊ မိုၼ်ႇၶိုဝ်တိုဝ်ႉယုမ်ႉၶႅင်ၶႅင်ဝႆႉယူႇ။ ဝၼ်းၼၼ်ႉ ဢမ်ႇၸႂ်ႈပီႈယိင်းလၢတ်ႈတေႃႇၸၢႆးယုမ်ႉဢွၼ်တၢင်း၊ ၸၢႆးယုမ်ႉၵေႃႈလႆႈလၢတ်ႈတေႃႇဢွၼ်တၢင်းဢေႃႈ။ ပီႈယိင်း၊ ပီႈႁၢႆၵႂႃႇ 4-5 ဝၼ်းၼႆႉ ပီႈၵႂႃႇလႂ်လႃႇ ဢမ်ႇယူႇလီႁႃႉတေႃႈ။ ႁၢႆၵႂႃႇ 4-5 ဝၼ်းၵေႃႈ သမ်ႉပဵၼ်သင်လႃႇ၊ တီႈတႄႉၵေႃႈ ၵူဝ်ပီႈယိင်းမႃးလႄႇ ဢမ်ႇၸႂ်ႈႁႃႉ။ ၵႂၢမ်းၶေႃႈၼႆႉ ၸၢႆးယုမ်ႉဢမ်ႇပွင်ႇၸႂ်၊ ၸၢႆးယုမ်ႉတူၵ်းၸႂ်သေ ႁႃး ပီႈယိင်းဝႃႈသင်ၵေႃႈ၊ ၵႂၢမ်းၶေႃႈၼႆႉ ၼွင်ႉဢမ်ႇလႆႈလၢတ်ႈၼႃႇ။ တီႈတႄႉမၼ်းၵေႃႈ ၼွင်ႉၶႂ်ႈပီႈယိင်းမႃးလႄႇဢေႃႈ။ ၶၢဝ်းယၢမ်းဢမ်ႇႁၼ် 2-3 ဝၼ်းၼၼ်ႉ ၼွင်ႉၶႂ်ႈႁူႉဝႃႈ ပီႈယိင်းပဵၼ်သင်၊ ၶဝ်ဢမ်ႇတၢၼ်းႁႃႉ၊ ဢမ်ႇယူႇလီႁႃႉ၊ ၸိူင်ႉၼၼ်ဢေႃႈ ပီႈယိင်း။ ဢိူဝ်ႈ ဢိူဝ်ႈ ၸိူင်ႉႁိုဝ်ၵေႃႈယဝ်ႉလႃႈ၊ ယႃႇပေလၢတ်ႈၼမ်ယဝ်ႉ။ ႁိုဝ် တၢင်းၵိၼ် ၵိၼ်သႂ်ႇဢိုတ်းဝႆႉ လွင်ႈလၢတ်ႈသေလႃႈ။ ပီႈယိင်းၶိုၼ်းဝႆႉၼႃႈတႃယုမ်ႉယုမ်ႉသေ လိတ်ႈၸွၵ်းတၢင်းၵိၼ်ပၼ်ၸၢႆးယုမ်ႉၵိၼ်ယူႇ။ တူၺ်းၼႃႈတႃပီႈယိင်းတႄႉ ဢၢပ်ႈၵူဝ်ၸၢႆးယုမ်ႉၸႂ်လမ်ဝႆႉယူႇ။ ယွၼ်ႉၼၼ် မၼ်းယူႇၽၢႆႇသုမ်းသေ ၶိုၼ်းပၼ်ၼႃႈလီတေႃႇၸၢႆးယုမ်ႉၼၼ်ႉယဝ်ႉ။ ၸၢႆးယုမ်ႉၵေႃႈ ဢမ်ႇသိုပ်ႇလၢတ်ႈသင် ႁိုင်ၵႂႃႇၵမ်းၼိုင်ႈယူႇ။ ဝၢႆးၼၼ်ႉ ၸၢႆးယုမ်ႉၶိုၼ်းသိုပ်ႇလၢတ်ႈတၢင်ႇလွင်ႈၸူးပီႈယိင်းယူႇ။ ပီႈယိင်း၊ မိူဝ်ႈၽုၵ်ႈ ပိူၼ်ႈတေၵႂႃႇဝႆႈၽြႃးၸိၵ်ႉတီႇယေႃးၼႆႁိုဝ်လႃႇ၊ ပီႈယိင်းလူး ဢမ်ႇၵႂႃႇႁႃႉ။ ဢမ်ႇၵႂႃႇယဝ်ႉ။ ဝၼ်းဢၼ်ပီႈယိင်းမီးၸူႉႁၵ်ႉၼၼ်ႉၵွၼ်ႇ ပီႈယိင်းၸင်ႇတေၵႂႃႇ။ ဢမ်ႇမီးၵေႃႈလႆႈယူႇလူး၊ ပေႃးမီးသေၵႂႃႇ ၶႅၼ်းဢမ်ႇလႆႈၵုသူဝ်ႇသင်ၵွၼ်ႇယူဝ်ႉ။ ၸၢႆးယုမ်ႉလၢတ်ႈၸိူင်ႉၼႆတွပ်ႇပီႈယိင်းလႄႈ ပီႈယိင်းၵေႃႈ တင်းယုမ်ႉတင်းဝၢႆႇႁူဝ်လွႆးလွႆးသေ ဢမ်ႇတွပ်ႇသင်ၶိုၼ်း။ တီႈပွင်ႇလွင်ႈယုမ်ႉလႄႈ လွင်ႈဝၢႆႇႁူဝ်မၼ်းၼၼ်ႉတႄႉ တေၶႂ်ႈဝႃႈၸိူင်ႉႁိုဝ်လီလီၼႆ ၸၢႆးယုမ်ႉဢမ်ႇလၢမ်းႁူႉၸွမ်း။ လၢမ်းၵေႃႈ ၵူဝ်လၢမ်းဢမ်ႇမိူၼ်ၼၼ်လႄႈ ဢမ်ႇၶႂ်ႈလၢမ်းၸွမ်းပၢႆးဝူၼ်ႉပီႈယိင်း။ ဢၼ်ၸၢႆးယုမ်ႉၵႆႉၵႆႉဝူၼ်ႉထႅင်ႈၶေႃႈၼိုင်ႈတႄႉ ပဵၼ်ဢၼ်ဝႃႈ ဢေႃႈ ပီႈယိင်း ပီႈယိင်းၼႆႉၼေႃႈ ၼႆယူႇ။ သၢဝ်သွင်ၵေႃႉ ဢၼ်ၵႆႉၵႆႉလႆႈႁၼ်ယူႇၽွင်းဝၼ်းတိတ်ႉၼၼ်ႉၵေႃႈ တင်းၸၢႆးယုမ်ႉ ပေႃးလႆႈမိုတ်ႈၵိုဝ်းၵၼ်ႁႅင်းမႃးယဝ်ႉ။ ၼႂ်းသၢဝ်သွင်ၵေႃႉၼၼ်ႉ ၸၢႆးယုမ်ႉလၵ်ႉၸပ်းၸႂ်တေႃႇ ၽူႈယိင်းၵေႃႉဢၼ်ၼိူဝ်ႉၼင်ၶၢဝ်ၶၢဝ်ဝႆႉလႄႈ တူဝ်ၶိင်းဢွတ်ႉဢွတ်ႉဝႆႉၼၼ်ႉ။ မၼ်းၼၢင်းဢမ်ႇၸႂ်ႈသၢဝ်မၢၼ်ႈ၊ မၼ်းၼၢင်းပဵၼ်သၢဝ်မွၼ်း၊ ၸိုဝ်ႈမၼ်းႁွင်ႉ ၸၼ်ႇတႃႇမူၼ်။ ၸိုဝ်ႈဢၼ်ၼႆႉ ၸၢႆးယုမ်ႉတေႁွင်ႉဝႃႈ ၼွင်ႉလိူၼ်ၼႆၵူၺ်း။ ၸၼ်ႇတႃႇၼႆၼၼ်ႉ လႆႈႁူႉတီႈပွင်ႇၵႂၢမ်းတႆးဝႃႈ လိူၼ်ၼႆယဝ်ႉ။ ၼွင်ႉၸၼ်ႇတႃႇၼႆၵေႃႈ ပွင်ႇဝႃႈ ၼွင်ႉလိူၼ်ၼႆယဝ်ႉလူး။ ၸၢႆးယုမ်ႉ ၵျၢၵ်ႈၸပ်းၸႂ်မၼ်းၸၢႆးၼႆ မၼ်းၼၢင်းၵေႃႈ တေႁူႉယူႇယဝ်ႉ။ မၢင်ဝၼ်း ဢူၺ်းၵေႃႉမၼ်းဢမ်ႇမႃးၵေႃႈ ၼွင်ႉလိူၼ်မႃးႁင်းၵူၺ်းၵေႃႉလဵဝ်ၼၼ်ႉယဝ်ႉလူး။ ၼွင်ႉလိူၼ်ၼႆႉ ပဵၼ်လုၵ်ႈႁဵၼ်းၸၼ်ႉ 10 ဝႆႉယူႇ။ တီႈယူႇၼွင်ႉလိူၼ်တႄႉ ၸၢႆးယုမ်ႉဢမ်ႇႁူႉလီလီ၊ ႁူႉဝႃႈယူႇပွၵ်ႉၼၼ်ႉပွၵ်ႉၼႆႉ ၸိူင်ႉၼၼ်ၵူၺ်း။ ဢမ်ႇႁူႉၵေႃႈဢမ်ႇပဵၼ်သင်။ ယူႇယူႇ ၼွင်ႉလိူၼ်ယင်းမႃးဢႅဝ်ႇထိုင်တီႈမၼ်းၸၢႆးယူႇယဝ်ႉၼႃ။ ၽွင်းယၢမ်းဝၼ်းတိတ်ႉပူၼ်ႉၵႂႃႇသေလၢႆလၢႆလႄႈ ၸၢႆးယုမ်ႉဢမ်ႇလႆႈႁၼ်ၼွင်ႉလိူၼ်ၼၼ်ႉ ၸၢႆးယုမ်ႉမိူၼ်ႁိုဝ်ဝႆႉၵေႃႈဢမ်ႇႁူႉယဝ်ႉ။ ဢမ်ႇၵျေႃႇသိူဝ်းၸႂ်သေဢိတ်းလူင်။ ၸႂ်ႈတႄႉယဝ်ႉဢိူဝ်ႈ၊ ၽွင်းယၢမ်းဢမ်ႇလႆႈႁၼ်ၼွင်ႉလိူၼ်ၼၼ်ႉ ၸၢႆးယုမ်ႉဢမ်ႇသိူဝ်းၸႂ်ဢၼ်ဝႃႈၼၼ်ႉ ႁူဝ်ၸႂ်ၸၢႆးယုမ်ႉႁၵ်ႉမႅၼ်ႈၼွင်ႉလိူၼ်ယဝ်ႉ။ ၽွင်းယၢမ်းႁၼ်ၼွင်ႉလိူၼ်ၼၼ်ႉ ႁူဝ်ၸႂ်ၸၢႆးယုမ်ႉတူင်ႉသၼ်ႇႁႅင်းၼႃႇ။ ၶႂ်ႈလၢတ်ႈႁၵ်ႉၼႄၼွင်ႉလိူၼ်၊ ၶႂ်ႈယွၼ်းၵွတ်ႇတူၺ်းတူဝ်ၶိင်းဢွၼ်ႇၼွင်ႉလိူၼ်တႄႉယဝ်ႉဢိူဝ်ႈ။ ၸၢႆးယုမ်ႉႁၵ်ႉၼွင်ႉလိူၼ်ၼႆ ၼွင်ႉလိူၼ်ႁူႉတူဝ်ၵႂႃႇယဝ်ႉ။ တူၺ်းငဝ်းလၢႆးမၼ်းၵေႃႈလီယူႇ၊ ၵူၺ်းၵႃႈၸၢႆးယုမ်ႉတိုၼ်းဢမ်ႇႁတ်းလၢတ်ႈ၊ တိုၼ်းပႆႇႁတ်းလၢတ်ႈၼၼ်ႉယဝ်ႉဝႃႈ။ ဝၼ်းတိတ်ႉဝၼ်းၼိုင်ႈ ၸၢႆးယုမ်ႉမီးၵၢၼ်လႄႈ ဢွၵ်ႇၵႂႃႇတၢင်းၼွၵ်ႈ ၵႂႃႇၼႂ်းဝဵင်းတင်းဝၼ်း။ မိူဝ်ႈၵၢင်ၶမ်ႈလႄႈ ပွၵ်ႈမႃးၼၼ်ႉ ၶႂ်ႈႁူႉဝႃႈ ၸွင်ႇၼွင်ႉလိူၼ်မႃးႁႃႉ ဢမ်ႇမႃးႁႃႉၼႆ ၵိုင်ႉၵၢင်ႉၽုၺ်ႇၽၵ်းတူႁွင်ႈၼွၼ်းသေ ၶဝ်ႈမိူဝ်းတူၺ်းၸွမ်းၼႂ်းႁွင်ႈ ၸွင်ႇဢီႈသင်ပိူင်ႈၼႆ။ ၵူၺ်းၵႃႈ ႁူႉလီယဝ်ႉ လွင်ႈဝႃႈၼွင်ႉလိူၼ်မႃးယူႇ ဢၼ်ဝႃႈၼၼ်ႉ တူၺ်းပၢပ်ႈလိၵ်ႈၸိူဝ်းၼၼ်ႉၵေႃႈ ပိူင်တီႈမၼ်းဝႆႉယဝ်ႉ။ ယဝ်ႉၵေႃႈ မီးၸွၵ်းတၢင်းၵိၼ်ၵမ်ႈၽွင်ႈ တမ်းဝႆႉယူႇၼိူဝ်ၽိူၼ်။ ပီႈယိင်းတေမႃးသေမိူဝ်းၵႂႃႇ ဢမ်ႇၸႂ်ႈသေ ပီႈယိင်းၵႂႃႇႁဵတ်းၵၢၼ်လူင် ႁူင်းၵၢၼ်ၶဝ်ဢမ်ႇသူႈပိၵ်ႉလႄႈ ပီႈယိင်းတႄႉ ၵႆႉမႃးၶဝ်ႈ 7 မူင်းၵၢင်ၶမ်ႈတႃႇသေႇဢိူဝ်ႈ။ ၸၢႆးယုမ်ႉတူၺ်းၵႂႃႇတူၺ်းမႃး ၼိူဝ်ၽိူၼ်ၼၼ်ႉထႅင်ႈၵေႃႈ ၸၢႆးယုမ်ႉလႆႈႁၼ်ၸေႈမၢင်ၼိုင်ႈ ၶွၵ်ႉတူပ်ႉမိူၼ်ႁၢင်ႈႁူဝ်ၸႂ်ဝႆႉယူႇ။ မိူဝ်ႈယိပ်းသေ လိတ်ႈတူၺ်းၼႂ်းမၼ်းၼၼ်ႉ ႁၼ်တႅမ်ႈဝႆႉလိၵ်ႈသွင်သၢမ်ထႅဝ်ယူႇ၊ တႅမ်ႈဝႆႉဝႃႈ ၵႆႉၵႆႉလႆႈၸႂ်ထိုင်၊ ၵႆႉၵႆႉမွင်းၶႂ်ႈႁၼ် ၸႂ်ဢၼ်ၼႆႉ တီႈပွင်ႇမၼ်းဝႃႈႁိုဝ် ၸွင်ႇႁူႉႁိုဝ်။ မိူဝ်ႈၸၢႆးယုမ်ႉႁၼ်မႅၼ်ႈလိၵ်ႈၸိူဝ်းၼၼ်ႉယဝ်ႉၵေႃႈ မၼ်းၸၢႆးပေႃးဢမ်ႇၶႂ်ႈယုမ်ႇတူဝ်ၵဝ်ႇယဝ်ႉဢိူဝ်ႈ။ မၼ်းၸၢႆးလွမ်ဝူၼ်ႉၼႂ်းၸႂ်ယူႇ လိၵ်ႈၼႆႉၽႂ်လႂ်တႅမ်ႈဝႆႉ၊ ပိူၼ်ႈတၢင်ႇၵေႃႉတႅမ်ႈလဵၼ်ႈသေ မႃးဝၢင်းဝႆႉႁႃႉ၊ ဢမ်ႇၼၼ်ၵေႃႈ ၼွင်ႉလိူၼ်တႅမ်ႈဝႆႉ လွမ်ဝူၼ်ႉၸိူင်ႉၼႆယူႇ။ ပေႃးဝၼ်းတိတ်ႉထႅင်ႈတႄႉ တေလၢမ်းႁူႉလႆႈယူႇ လွင်ႈဝႃႈ ၸွင်ႇဢၢပ်ႈၸႂ်ႈၼွင်ႉလိူၼ်ၵေႃႉတႅမ်ႈ ဢၼ်ဝႃႈၼၼ်ႉ။ ဝၼ်းတိတ်ႉဢၼ်လၵ်ႉလွမ်မွင်းပႂ်ႉယူႇၼၼ်ႉ ထိုင်မႃးထႅင်ႈၵမ်းၼိုင်ႈယဝ်ႉ။ ဝၼ်းၼၼ်ႉသမ်ႉ ၼွင်ႉလိူၼ်ဢမ်ႇထိုင်မႃး။ လိူဝ်သေဢမ်ႇႁၼ်ၼွင်ႉလိူၼ်ယဝ်ႉၵေႃႈ ပီႈယိင်းသမ်ႉဢမ်ႇမႃးလႄႇမိူၼ်ၵၼ်ယဝ်ႉ။ တီႈႁိူၼ်းပီႈယိင်းၶဝ်တႄႉ ၸၢႆးယုမ်ႉၵႆႉၵႆႉမိူဝ်းလႄႇယူႇ။ ဢမ်ႇႁၼ်ပီႈယိင်းပွၵ်ႈၼႆႉၵေႃႈ ယွၼ်ႉပိူဝ်ႈဝႃႈမၼ်းၼၢဝ်ဢမ်ႇယူႇလီ။ ၸၢႆးယုမ်ႉလႆႈမိူဝ်းဢႅဝ်ႇထိုင်ႁိူၼ်းပုၼ်ႉယူႇ။ ၼၢဝ်တႄႉတႄႉဝႃႈဝႃႈ ဢမ်ႇၸႂ်ႈၼင်ႇၵဝ်ႇ။ ငိၼ်းလူမ်းၼၢဝ် ၸႂ်ဢမ်ႇၵျေႃႇၸိူင်ႉၼၼ်လႄႈ ယွၼ်းလိုဝ်ႈၵၢၼ်သွင်သၢမ်ဝၼ်းၼႆယူႇ။ ဝၼ်းဢၼ်ၵဝ်ၶႃႈႁွတ်ႈမိူဝ်းတီႈႁိူၼ်းပီႈယိင်းၶဝ်ၼၼ်ႉ ဢမ်ႇလႆႈႁၼ်ပီႈယိင်း လႆႈႁၼ်မႄႈၶဝ်ၵူၺ်း မီးယူႇၼႂ်းသိုင်ႇၾႆး။ ၸၢႆးယုမ်ႉလႆႈထၢမ်တီႈမႄႈပႃႈၼၼ်ႉၵႂႃႇယူႇ။ ပီႈယိင်းၵႂႃႇလႂ်လႃႇပႃႈ၊ ၸိုင်ဝႃႈမၼ်းဢမ်ႇယူႇလီလႃႇ။ ပႃႈၼၼ်ႉၵေႃႈ တင်းသုၵ်ႉသၵ်ႉႁဵတ်းၵၢၼ်မၼ်းသေ တင်းတွပ်ႇၸၢႆးယုမ်ႉမႃးၶိုၼ်းယူႇ။ မၼ်းမီးၼႂ်းႁွင်ႈၼွၼ်းယူဝ်ႉ၊ မၼ်းမီးၼႂ်းႁွင်ႈၼွၼ်းယူဝ်ႉ၊ မိူဝ်းႁွင်ႉမၼ်းလႄႈ။ မိူဝ်ႈၸၢႆးယုမ်ႉၶဝ်ႈမိူဝ်းၼႂ်းႁိူၼ်းၼၼ်ႉ ၸၢႆးယုမ်ႉႁွင်ႉသဵင်ၸူးတေႃႇပီႈယိင်းယူႇ။ ဢမ်ႇလႆႈငိၼ်းသဵင်ပီႈယိင်းတွပ်ႇသင်မႃး။ ယူႇၵမ်းၼိုင်ႈတႄႉ မႄႈပႃႈၼၼ်ႉ ၶိုၼ်းတွပ်ႇသဵင်ၶဝ်ႈမႃး။ ဢေႃႈ ယိင်းသူၵႂႃႇသမ်ႉယႃႈယႃဢိူဝ်ႈ၊ မၼ်းၵႂႃႇႁိုင်ယဝ်ႉ ယင်းပႆႇမႃးလူး။ ပႃႈလိုမ်းပႅတ်ႈဢိူဝ်ႈ၊ ၼင်ႈပႂ်ႉၼႂ်းႁိူၼ်းလႄႈ ၵမ်းၼိုင်ႈၵေႃႈ မၼ်းတေမႃးယဝ်ႉ။ ၸၢႆးယုမ်ႉၼင်ႈပႂ်ႉဝႆႉယူႇ ၼိူဝ်တၢင်ႇၼင်ႈၼႂ်းႁိူၼ်း။ ယူႇၵမ်းၼိုင်ႈၵေႃႈ ပီႈယိင်းႁွတ်ႈမႃးယဝ်ႉ။ မိူဝ်ႈပီႈယိင်းၶဝ်ႈမႃးၼႂ်းႁိူၼ်းၼၼ်ႉ လႆႈႁၼ်ၸၢႆးယုမ်ႉသေ ဢေႃႈ ၼွင်ႉၸၢႆးႁႃႉ မႃးႁိုင်ယဝ်ႉၼႄႇ။ ၸၢႆးယုမ်ႉၵေႃႈ ယုမ်ႉယုမ်ႉသေ ငွၵ်းႁူဝ်ၼႄၶိုၼ်းယူႇ။ ပီႈယိင်းၵေႃႈ လၢတ်ႈၸိူင်ႉၼၼ်ယဝ်ႉ ပူၼ်ႉၶဝ်ႈမိူဝ်းၼႂ်းႁွင်ႈၼွၼ်းမၼ်းၵမ်းသိုဝ်ႈယူႇ။ ယူႇမွၵ်ႈၵမ်းၼိုင်ႈသေ ပီႈယိင်းၶိုၼ်းဢွၵ်ႇမႃးၼင်ႈလၢတ်ႈတေႃႇၸၢႆးယုမ်ႉယဝ်ႉ။ ဢမ်ႇႁူႉဝႃႈ ၼွင်ႉမႃးတီႈႁိူၼ်းလႄႈ ဢမ်ႇလႆႈသိုဝ်ႉသင်မႃးလဵင်ႉ။ ဢမ်ႇပဵၼ်သင်လေႃႇပီႈယိင်း၊ လႆႈႁူႉဝႃႈပီႈယိင်းယူႇဢမ်ႇလီလႄႈ မႃးတူၺ်းပီႈယိင်းဢေႃႈ။ ၸိူင်ႉၼၼ်ႁႃႉ ၸူမ်းယဝ်ႉၼႃႇ။ ပေႃးၼၼ်ၵေႃႈ ပႂ်ႉၵိၼ်ၶဝ်ႈသေမိူဝ်းၼႃႈ။ မၼ်းလၢတ်ႈၸိူင်ႉၼႆယဝ်ႉ သိုပ်ႇၶဝ်ႈၼႂ်းသိုင်ႇၾႆးသေ ၵႂႃႇသုၵ်ႉသၵ်ႉၸွမ်းမႄႈၶဝ်ယူႇ။ မိူဝ်ႈၸိူင်ႉၼၼ် ၸၢႆးယုမ်ႉၼင်ႈၵေႃႈၵူၼ်ႈသေ လုၵ်ႉတူၺ်းၶႅပ်းႁၢင်ႈဢၼ်တိတ်းဝႆႉၸွမ်းၽႃႁိူၼ်းၶဝ်ၼၼ်ႉ ၸွတ်ႇၸွတ်ႇၸေးၸေးယူႇ။ ၵမ်းလိုၼ်းသုတ်းတႄႉ လိူင်ႇတႄႉဢမ်ႇၸႂ်ႈ ၸၢႆးယုမ်ႉၶႂ်ႈႁၼ်လႄႈ ၵႂႃႇငွၵ်ႈတူၺ်းၼႂ်းႁွင်ႈၼွၼ်းပီႈယိင်းယူႇ။ မိူဝ်ႈငွၵ်ႈၶဝ်ႈၵႂႃႇသေ လႆႈႁၼ်ၼၼ်ႉတႄႉ ၸၢႆးယုမ်ႉၵိုင်ႉၵၢင်ႉတူၵ်းၸႂ်ဢိတ်းၼိုင်ႈ။ တူၵ်းၸႂ်သင်တႄႉဢမ်ႇၸႂ်ႈ လႆႈႁၼ်ၶႅပ်းႁၢင်ႈဢၼ်ၼိုင်ႈ ဢၼ်ဝၢင်းဝႆႉၼိူဝ်ပပ်ႉတႅမ်ႈဢၼ်ၼိုင်ႈ မီးယူႇၼိူဝ်တီႈၼွၼ်းပီႈယိင်းၼၼ်ႉ မၼ်းပဵၼ်ၶႅပ်းႁၢင်ႈၸၢႆးယုမ်ႉၼၼ်ႉယဝ်ႉဢေႃႈ။ ႁၼ်ယဝ်ႉၵေႃႈ ၸၢႆးယုမ်ႉမႃးၼင်ႈသေဝူၼ်ႉၸွမ်းယူႇ။ ပီႈယိင်းဢဝ်မႃးႁဵတ်းသင် သမ်ႉတၼ်းဢဝ်မႃးမိူဝ်ႈလႂ် ဢမ်ႇၼၼ်ၵေႃႈ မၼ်းလၵ်ႉႁၵ်ႉၸၢႆးယုမ်ႉႁႃႉ။ ၸၢႆးယုမ်ႉလွမ်ဝူၼ်ႉၵႂၢင်ႈယူႇၵေႃႉလဵဝ်ယဝ်ႉ။ ၵွပ်ႈသင်ၼႆ ၶႂ်ႈထၢမ်ပီႈယိင်းၵမ်းသိုဝ်ႈယူႇ ဢမ်ႇႁတ်းထၢမ်ၼင်ႇၵဝ်ႇ။ ဝၼ်းၼၼ်ႉတႄႉ ၵိၼ်ၶဝ်ႈသေ ပွၵ်ႈမိူဝ်းၶိုၼ်းၵူၺ်းယဝ်ႉ။ ဢေႃႈ ပီႈယိင်းဝူၼ်ႉၸိူင်ႉႁိုဝ်ၼေႃႈ။